ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ ဢွၼ်ၵၼ်ၶႆႈၸႂ်ဝူၼ်ႉၸႂ်တူၺ်း လွင်ႈသူးတွင်း ဢၼ်ဝႃႈၼၼ်ႉ ဢိတ်းၼိုင်ႈၶႃႈ။ ႁဝ်းၶႃႈ ယၢမ်ႈငိၼ်း ယၢမ်ႈႁဵတ်း တၢင်းဢၼ်သူးတွင်း ဢၼ်ဝႃႈၼၼ်ႉယူႇၶႃႈၼေႃႈ။ သူးတွင်း ဢၼ်ဝႃႈၼၼ်ႉ ဝႃႈပွင်ႇသင်ၶႃႈလႃႇ။ သူးတွင်း ဢၼ်ဝႃႈၼၼ်ႉ ပဵၼ်တၢင်းဢၼ် ယွၼ်းသူး မင်ႇၵလႃႇ ၵႃႈတီႈၽြႃးပဵၼ်ၸဝ်ႈၶႃႈ။ ယွၼ်းၵၢၼ်ႁဝ်းၶႃႈၶႂ်ႈလႆႈ ႁဝ်းၶႃႈၶႂ်ႈမီး ႁဝ်းၶႃႈၶႂ်ႈပဵၼ်ၼၼ်ႉ ၵႃႈတီႈၽြႃးပဵၼ်ၸဝ်ႈၶႃႈဢေႃႈ။ ပဵၼ်တၢင်းဢၼ် ယွၼ်းၵႃႈတီႈၽြႃးပဵၼ်ၸဝ်ႈၵူၺ်းၶႃႈယဝ်ႉ။ တၢင်းသူးတွင်းႁဝ်းၶႃႈၼၼ်ႉ ႁဝ်းၶႃႈ ပဵၼ်တၢင်းဢၼ် ယွၼ်းဢဝ်ၵႃႈတီႈၽြႃးပဵၼ်ၸဝ်ႈၵူၺ်းၶႃႈ။ ႁဵတ်းသင်သမ်ႉသူးတွင်းၶႃႈလႃႇ၊ ႁဵတ်းသင်သမ်ႉလႆႈယွၼ်းၵႃႈတီႈၽြႃးပဵၼ်ၸဝ်ႈၶႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈ ဢမ်ႇႁဵတ်း ဢမ်ႇပဵၼ် ဢမ်ႇမီးလႆႈ ႁင်းၵူၺ်းတူဝ်ၸဝ်ႈၵဝ်ႇ။ တူဝ်ၸဝ်ႈၵဝ်ႇ ဢမ်ႇတတ်းၼိုင်လႆႈ။ တူဝ်ၸဝ်ႈၵဝ်ႇ ၶတ်းၸႂ်ၵျူဝ်းၸႃး ထၢၼ်ႇႁိုဝ်ၼႆၵေႃႈ ဢမ်ႇပေႃႇဢမ်ႇပဵၼ် ဢမ်ႇႁဵတ်းလႆႈယဝ်ႉၼႆလႄႈ ႁဝ်းၶႃႈၸင်ႇလႆႈ ဢိင်ပိုင်ႈဢႃးၵူဝ်းၽြႃး။ ႁဝ်းၶႃႈ ယုမ်ႇၽြႃးပဵၼ်ၸဝ်ႈ ႁဵတ်းပဵၼ်လႆႈ၊ ၽြႃးပဵၼ်ၸဝ်ႈပၼ်လႆႈ။ ဢၼ်ၽြႃးပဵၼ်ၸဝ်ႈ ဢမ်ႇပၼ်လႆႈ ဢမ်ႇႁဵတ်းလႆႈ ဢမ်ႇမီးသင်။ ပဵၵ်ႉသမ်ႉဝႃႈ ႁဝ်းၶႃႈႁဵတ်း ႁင်းၵူၺ်း ဢမ်ႇပဵၼ်လႆႈ။ ပဵၵ်ႉသမ်ႉဝႃႈ ၵူၼ်းၵေႃႉလႂ်ၵေႃႈ ဢမ်ႇႁဵတ်းဢမ်ႇပဵၼ်လႆႈသေတႃႉၵေႃႈ ၽြႃးပဵၼ်ၸဝ်ႈပဵၼ်လႆႈဢိူဝ်ႈ။ လွင်ႈတၢင်းၽြႃးပဵၼ်ၸဝ်ႈ ဢမ်ႇပၼ် ဢမ်ႇပဵၼ်လႆႈၼၼ်ႉ ဢမ်ႇမီးဝႃႈၼႆလႄႈ ႁဝ်းၶႃႈယုမ်ႇၸိူဝ်ႉၼႆလႄႈ ႁဝ်းၶႃႈၸင်ႇမီးတၢင်းဢၼ် သူးတွင်းလဝ်ႈယွၼ်း တိူင်ႇႁႃၵႃႈတီႈၽြႃးပဵၼ်ၸဝ်ႈယူႇၶႃႈ။ လွင်ႈတၢင်းဢၼ်သူးတွင်းလဝ်ႈယွၼ်း တိူင်ႇႁႃၽြႃးပဵၼ်ၸဝ်ႈၼႆႉ ပဵၼ်ဢၼ်လီတႄႉတႄႉၶႃႈ ပီႈၼွင်ႉၶဝ်ဢိူၺ်း။ ႁဝ်းၶႃႈယင်းဢမ်ႇလႆႈပၼ်ၵႃႈမၼ်းၶၼ်မၼ်းသေဢိတ်းၶႃႈၼေႃႈ။ ယွၼ်းလၢႆလၢႆၵူၺ်းၶႃႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ထႃႇဝရႃႉၽြႃး ပဵၼ်ၽြႃးႁၵ်ႉဢဵတ်းလူၵူၼ်း။ မၼ်းၸဝ်ႈဝႃႈ ႁဝ်းၶႃႈမီးဢၶႂၢင်ႉ ဢၼ်တေလႆႈယွၼ်းသူးတွင်း တိူင်ႇႁႃၵႃႈတီႈမၼ်းၸဝ်ႈ ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၼႃႇရီႇ ဝႃႈၼႆၶႃႈဝႃႈ။ ႁဝ်းၶႃႈဢမ်ႇလူဝ်ႇႁႅၼ်း မွၵ်ႇယႃႈၶဝ်ႈတႅၵ်ႇသင်ၶႃႈ။ ႁဝ်းၶႃႈဢမ်ႇလူဝ်ႇႁဵတ်း တၢင်းလူႇတၢင်းတၢၼ်းဢီႈသင်ၶႃႈ။ ႁဝ်းၶႃႈဢဝ်တူဝ်လၢႆမိုဝ်းပဝ်ႇ ဢမ်ႇပႃးသင်သေလႄႈ ယွၼ်းလႆႈ သူးတွင်းလႆႈ ၵႃႈတီႈၽြႃးပဵၼ်ၸဝ်ႈယူႇၶႃႈ။ ပဵၼ်တၢင်းဢၼ်လီတႄႉတႄႉၶႃႈၼေႃႈ။ မင်ႇၵလႃႇ သူးၵျေးၸူး ၵုသူဝ်ႇလူင် ဢၼ်ၽြႃးပဵၼ်ၸဝ်ႈပၼ်တီႈၵူၼ်း ႁႂ်ႈၵူၼ်းမီးဢၶႂၢင်ႉ ဢၼ်တေလႆႈသူးတွင်း ယွၼ်းတီႈမၼ်းၸဝ်ႈၼၼ်ႉ ပဵၼ်ဢၼ်ထုၵ်ႇမျၢတ်ႈလီၼႃႇသေပိူၼ်ႈၶႃႈယဝ်ႉ။ လွင်ႈဢၼ်သူးတွင်း ယွၼ်းမင်ႇၵလႃႇတၢင်းလီ ၵႃႈတီႈၽြႃးပဵၼ်ၸဝ်ႈၼၼ်ႉ ၼႂ်းသမ်ႇမႃႇတြႃး ၽြႃးၸဝ်ႈယေႇသု လၢတ်ႈဝႆႉၸိူင်ႉႁိုဝ်ဝႃႈၼႆ ႁဝ်းၶႃႈဢွၼ်ၵၼ် ထွမ်ႇဢဝ်ဢိတ်းၼိုင်ႈၶႃႈ။ ၽြႃးၸဝ်ႈယေႇသုဝႃႈ တေလႆႈသူးတွင်း ဝႃႈၼႆၶႃႈဝႃႈ တေလႆႈသူးတွင်း။ ၸႂ်ႈတႄႉၶႃႈ ႁဝ်းၶႃႈတေလႆႈသူးတွင်း ႁဝ်းၶႃႈတေလႆႈယွၼ်း ၵွပ်ႈပိူဝ်ႈဝႃႈ ႁဝ်းၶႃႈဢမ်ႇတတ်းၼိုင်လႆႈႁင်းၵူၺ်း ႁဝ်းၶႃႈဢမ်ႇပဵၼ်လႆႈႁင်းၵူၺ်း ႁဝ်းၶႃႈလႆႈယွၼ်း ၵူႈၸိူဝ်ႉၵူႈမဵဝ်း တီႈမၼ်းၸဝ်ႈယူႇၶႃႈ။ ၸဝ်ႈယေႇသု သွၼ်ပၼ်ႁဝ်းၶႃႈ ႁႂ်ႈလႆႈမေႃသူးတွင်းယူႇၶႃႈ။ ပေႃးၽတ်းတူၺ်းၵႃႈၼႂ်း ၵျၢမ်းၸဝ်ႈလုၵႃႇ မၢႆ 11 ၶေႃႈ 1 ၼၼ်ႉ ႁဝ်းၶႃႈတေလႆႈႁၼ် ၽြႃးၸဝ်ႈယေႇသု သင်ႇသွၼ်ႁဝ်းၶႃႈ တၢင်းဢၼ်တေလႆႈသူးတွင်းၸိူင်ႉႁိုဝ် ဢၼ်ဝႃႈၼၼ်ႉၶႃႈ။ ႁဝ်းၶႃႈဢွၼ်ၵၼ်ထွမ်ႇဢဝ် ၵမ်းဢွၼ်ႇၼိုင်ႈၶႃႈ။ ၸဝ်ႈယေႇသုမၼ်းၸဝ်ႈ သင်ႇသွၼ် တပႄးမၼ်းၸဝ်ႈ ႁႂ်ႈလႆႈသူးတွင်းဝႃႈ ဢူဝ်း ပေႃႈၽြႃးပဵၼ်ၸဝ်ႈ ႁႂ်ႈၼႃႇမၸိုဝ်ႈသဵင်ၸဝ်ႈႁဝ်း မီးတၢင်းဢၼ်ရူဝ်ႇသေႇၵူဝ်ယမ်သေၵမ်းလူၺ်ႈတီႈၶႃႈ။ ႁႂ်ႈမိူင်းၸဝ်ႈႁဝ်း တႄႇပဵၼ်သေၵမ်းလူၺ်ႈတီႈၶႃႈ။ ၶႅၼ်းတေႃႈပၼ်တၢင်းၵိၼ်ဢၼ်ပေႃးၵုမ်ႇလဵင်ႉၸႂ်ၼၼ်ႉ တီႈႁဝ်းၶႃႈ ဝၼ်းမိူဝ်ႈၼႆႉသေၵမ်းတီႈၶႃႈ။ ၸိူဝ်ႉၼင်ႇဢၼ်ႁဝ်းၶႃႈ ပွႆႇလွတ်ႈဢပျတ်ႈပိူၼ်ႈတၢင်ႇၵေႃႉၼၼ်ႉ ၶႅၼ်းတေႃႈ ပွႆႇလွတ်ႈဢပျတ်ႈႁဝ်းၶႃႈသေၵမ်းၶႃႈ ဝႃႈၼႆ။ တေလႆႈသူးတွင်းၸိူဝ်ႉၼႆ ဝႃႈၼႆၶႃႈ။ မိူဝ်ႈႁဝ်းၶႃႈသူးတွင်းတီႈၽြႃးၸဝ်ႈယေႇသုၼၼ်ႉၵေႃႈ ႁဝ်းၶႃႈတေလႆႈမီးၸႂ်ဢၼ်ယုမ်ႇၽြႃးၸဝ်ႈယေႇသုၶႃႈ။ ပေႃးဢမ်ႇယုမ်ႇၼႆၵေႃႈ ဢမ်ႇၸၢင်ႈယွၼ်း၊ ပေႃးယွၼ်းၼႆၵေႃႈ တေလႆႈယုမ်ႇၶႃႈ။ ၵႃႈၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 14 ၶေႃႈ 13 ၼၼ်ႉ မီးဝႆႉဝႃႈ တေလႆႈဢိင်ပိုင်ႈၸိုဝ်ႈသဵင်ၸဝ်ႈယေႇသုသေလႄႈ သူးတွင်းဢေႃႈ ဝႃႈၼႆၶႃႈ။ တေလႆႈဢိင်ပိုင်ႈၸိုဝ်ႈသဵင်ၸဝ်ႈယေႇသုၶႃႈဝႃႈၼေႃႈ။ ဢမ်ႇလႆႈဢိင်ပိုင်ႈၸိုဝ်ႈသဵင်တၢင်ႇၸိူဝ်ႉတၢင်ႇမဵဝ်း၊ ဢမ်ႇလႆႈဢိင်ပိုင်ႈၸိုဝ်ႈသဵင်ၽြႃးတၢင်ႇသူႇတၢင်ႇပႃးသေလႄႈ သူးတွင်းၶႃႈ။ ၵွပ်ႈပိူဝ်ႈၼႆ မိူဝ်ႈႁဝ်းၶႃႈသူးတွင်းၼၼ်ႉ ႁဝ်းၶႃႈတေလႆႈဝႃႈ ဢိင်ပိုင်ႈၸိုဝ်ႈသဵင် ၸဝ်ႈယေႇသုလႄႈ သူးတွင်းၶႃႈဢေႃႈ ဝႃႈၼႆၶႃႈဢေႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ထိၵ်ႉသလေႃးၼိၵ်ႈ ၽိုၼ်ပထမ မၢႆ 5 ၶေႃႈ 17 ၼၼ်ႉ လၢတ်ႈၼႄဝႆႉဝႃႈ ႁဝ်းၶႃႈတေလႆႈသူးတွင်းတႃႇသေႇ ဝႃႈၼႆၶႃႈ။ ဢမ်ႇၸႂ်ႈဝႃႈ သူးတွင်းပွၵ်ႈၼိုင်ႈၵူၺ်းယဝ်ႉၸိူဝ်းၼႆႉ၊ တေလႆႈသူးတွင်းတႃႇသေႇ ၵူႈမိူဝ်ႈၵူႈဝၼ်းၶႃႈ။ သူးတွင်းတေႃႇထိုင်ႁွတ်ႈထၢၼ်ႈပေႃး ႁဝ်းၶႃႈလႆႈႁၼ် ႁဝ်းၶႃႈလႆႈႁပ်ႉ ႁဝ်းၶႃႈလႆႈပဵၼ် လႆႈမီးမႃးၸိူဝ်းၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼႆ လွင်ႈတၢင်းႁဝ်းၶႃႈလူဝ်ႇ ၶႂ်ႈမီးၶႂ်ႈပဵၼ်ၸိူဝ်းၼၼ်ႉ ႁဝ်းၶႃႈတေလႆႈသူးတွင်းတိၵ်းတိၵ်း တေႃႇထိုင်ႁွတ်ႈထၢၼ်ႈပေႃး ႁဝ်းၶႃႈလႆႈမႃး မီးမႃးယူႇၶႃႈ။ ႁဝ်းၶႃႈ တေဢမ်ႇလႆႈမီးၸႂ်မႃႇၼ ပဵၼ်သုင်သေလႄႈ ယွၼ်းသူးတွင်း ဝႃႈၼႆၶႃႈဝႃႈ။ ဢၼ်မီးဝႆႉၼႂ်းၵျၢမ်းၸဝ်ႈမတ်ႉထႄး မၢႆ 6 ၶေႃႈ 5 တေႃႇ 7 ၶႃႈ။ ၸႂ်ႈတႄႉၶႃႈ မၢင်ၵေႃႉ မီးၸႂ်မႃႇၼပဵၼ်သုင် မိူၼ်ၸိူင်ႉဝႃႈ ၵဝ်ၼႆႉပဵၼ်သထေးလူင်၊ ဢမ်ႇၼၼ်ၵေႃႈ ၵဝ်ၼႆႉပဵၼ်ၵူၼ်းယႂ်ႇၵူၼ်းလူင်၊ ၵဝ်ၼႆႉပဵၼ်ၵူၼ်းၸိူင်ႉၼႆၸိူင်ႉၼႆ ဢဝ်ၸိုဝ်ႈဢဝ်သဵင်ၸဝ်ႈၵဝ်ႇ မီးတၢင်းမူင်ႈတၢင်းမႅၼ်ႈ မီးၸႂ်မႃႇၼပဵၼ်သုင်သေလႄႈ သူးတွင်းဢမ်ႇလႆႈၶႃႈ ပီႈၼွင်ႉၶဝ်။ ၽြႃးၸဝ်ႈယေႇသု သင်ႇသွၼ်ဝႆႉဝႃႈ ၵေႃႉဢၼ်မီးၸႂ်မႃႇၼပဵၼ်သုင် မူင်ႈမႅၼ်ႈသေလႄႈ သူးတွင်းၼၼ်ႉ တၢင်းသူးတွင်းမၼ်း ပႅတ်ႈတႃႇလၢႆၵူၺ်း၊ ၽြႃးပဵၼ်ၸဝ်ႈ ဢမ်ႇထွမ်ႇဢမ်ႇငိၼ်း။ မၢင်ၵေႃႉဝႃႈ ဢူဝ်း ၵဝ်ၼႆႉပဵၼ်ၵူၼ်းလီဢိူဝ်ႈ၊ ၵဝ်ၼႆႉႁဵတ်းတၢင်းလူႇတၢင်းတၢၼ်းၼမ်ၼႃႇဢိူဝ်ႈ၊ ၵဝ်ၼႆႉပဵၼ်ၵူၼ်းၸိူင်ႉၼႆၸိူင်ႉၼႆဢိူဝ်ႈ၊ ၵဝ်ထုၵ်ႇလီလႆႈဢိူဝ်ႈ၊ မီးၸႂ်မႃႇၼပဵၼ်သုင်ၸိူင်ႉၼႆ သူးတွင်းၼၼ်ႉ ဢမ်ႇလႆႈၶႃႈ။ ၵေႃႉဢၼ်မီးၸႂ်ၼိမ်သိမ်ႇ ဢူၼ်ႈဢွၼ်ႇ ၶျႃးတႅမ်ႇ၊ ၵေႃႉဢၼ်ဝႃႈ ဢူဝ်း ၸဝ်ႈၽြႃး ၵဝ်ၶႃႈၼႆႉ ဢမ်ႇထိုၵ်းဢမ်ႇတၢၼ်ႇၶႃႈ၊ ၵဝ်ၶႃႈၼႆႉ ဢမ်ႇမီးၵုသူဝ်ႇမင်ႇၵလႃႇသင်ၶႃႈ၊ ၵေႃႉဢၼ်ဢိင်ပိုင်ႈဢႃးၵူဝ်း ၽြႃးပဵၼ်ၸဝ်ႈ သူလဵဝ်ပႃးလဵဝ်ၵူၺ်းလႄႈ မီးၸႂ်ဢူၼ်ႈဢွၼ်ႇ ၶျႃးတႅမ်ႇသေလႄႈ ယွၼ်းၼၼ်ႉ ၵေႃႉၼၼ်ႉ တေလႆႈ ဝႃႈၼႆၶႃႈဢေႃႈ။ ဢမ်ႇလႆႈမီးၸႂ်ဢၼ်မူင်ႈမႅၼ်ႈသေလႄႈ သူးတွင်း၊ တေလႆႈသူးတွင်း တိတ်းတိတ်းယဵၼ်ယဵၼ် ဢမ်ႇထၢင်ႇဢမ်ႇသႃး၊ ယင်းတေလႆႈၶဝ်ႈၼႂ်းလုၵ်းၼႂ်းၶၢၼ်း ႁပ်ႉၽၵ်းတူသေလႄႈ သူးတွင်းႁင်းၵူၺ်းၸဝ်ႈၵဝ်ႇ တိတ်းတိတ်းယဵၼ်ယဵၼ် ၵႃႈတီႈၽြႃးပဵၼ်ၸဝ်ႈၶႃႈ။ တၢင်းဢၼ်သူးတွင်း တိတ်းတိတ်းယဵၼ်ယဵၼ် ၼိမ်ၼိမ် ဢူၼ်ႈဢွၼ်ႇ ၶျႃးတႅမ်ႇၼၼ်ႉၸိုင် ၽြႃးပဵၼ်ၸဝ်ႈ ထွမ်ႇငိၼ်းၶႃႈဢေႃႈ။ မၢင်ပွၵ်ႈႁဝ်းၶႃႈ ယၢမ်ႈႁၼ်ၶႃႈၼေႃႈ၊ မၢင်ၵေႃႉ မီးတၢင်းမူင်ႈမႅၼ်ႈ မႃႇၼပဵၼ်သုင် ႁဵတ်းသဵင်ဢၼ်ယႂ်ႇယႂ်ႇလူင်လူင် ႁဵတ်းတၢင်းဢၼ်သူးတွင်း ၶႂ်ႈႁႂ်ႈၵူၼ်းတင်းသဵင်ႈတင်းမူတ်း လႆႈငိၼ်းလႆႈႁူႉ ၶႂ်ႈႁႂ်ႈပိူၼ်ႈယုၵ်ႉ ၶႂ်ႈႁႂ်ႈပိူၼ်ႈယွင်ႇၼၼ်ႉၸိုင် ဢမ်ႇပွင်ႇလွင်ႈၵႃႈသင်ၶႃႈ။ မိူဝ်ႈသူးတွင်းၼၼ်ႉ တေလႆႈသူးတွင်းယွၼ်းပုၼ်ႈတူဝ်ၸဝ်ႈၵဝ်ႇၵူၺ်းၶႃႈႁိုဝ်။ ဢမ်ႇၸႂ်ႈၶႃႈ။ ၼႂ်းၵျၢမ်းတြႃး ၽြႃးၸဝ်ႈယေႇသု သင်ႇသွၼ်သုင်းမႃႉဝႆႉဝႃႈ မီးၼႂ်းၵျၢမ်းၸဝ်ႈလုၵႃႇ မၢႆ 1 ၶေႃႈ 2 ၼၼ်ႉဝႃႈ ႁဝ်းၶႃႈတေလႆႈသူးတွင်းပုၼ်ႈပိူၼ်ႈတၢင်ႇၵေႃႉ ဝႃႈၼႆၶႃႈဝႃႈ။ ၸႂ်ႈတႄႉၶႃႈ ႁဝ်းၶႃႈထုၵ်ႇလီၶုၵ်းသလႆႈ ၵေႃႉဢၼ်ပဵၼ်လုၵ်ႈလၢင်းႁိုဝ် ပေႃႈမႄႈႁိုဝ် ၶဝ်ၸိူဝ်းဢၼ်ပဵၼ်ပီႈပဵၼ်ၼွင်ႉႁဝ်း ၶဝ်ၸိူဝ်းဢၼ်ႁဝ်းၶႃႈမိုတ်ႈၵိုဝ်းႁူႉၸၵ်းၵၼ် ႁဝ်းၶႃႈတေလႆႈၶုၵ်းသလႆႈၶဝ်လႄႈ သူးတွင်းပုၼ်ႈၶဝ်ယူႇၶႃႈယဝ်ႉ။ လိူဝ်သေၼၼ်ႉၵူၺ်းဢမ်ႇၵႃးၶႃႈ ၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမ မၢႆ 8 ၶေႃႈ 34 ၼၼ်ႉဝႃႈ ႁဝ်းၶႃႈတေလႆႈသူးတွင်းပုၼ်ႈ ၵူၼ်းမူတ်းၸၢင်ႇၽြႃးပဵၼ်ၸဝ်ႈတင်းလၢႆဢေႃႈ ဝႃႈၼႆၶႃႈ။ ၵူၼ်းမူတ်းၸၢင်ႇၽြႃးပဵၼ်ၸဝ်ႈ ဢၼ်ႁဵတ်းပွင်ၵၢၼ်သႃႇသၼႃႇၽြႃးၸဝ်ႈၼၼ်ႉ ႁဝ်းၶႃႈတေလႆႈၶုၵ်းသလႆႈၶဝ်လႄႈ သူးတွင်းမဵတ်ႉတႃႇသူင်ႇထိုင်ပုၼ်ႈၶဝ်ယူႇယဝ်ႉ။ လိူဝ်သေၼၼ်ႉၵူၺ်းဢမ်ႇၵႃးၶႃႈ ၼႂ်းၵျၢမ်းၸဝ်ႈမတ်ႉထႄး မၢႆ 5 ၶေႃႈ 24 ၼၼ်ႉဝႃႈ ႁဝ်းၶႃႈယင်းတေလႆႈသူးတွင်းပုၼ်ႈ ရၼ်ႇသူႇႁဝ်းၶႃႈသေၼၼ်ႉဢေႃႈ ဝႃႈၼႆၶႃႈ။ ရၼ်ႇသူႇႁဝ်း ဢၼ်ဢမ်ႇလူဝ်ႇဢမ်ႇၵဵၵ်ႉႁဝ်း၊ ရၼ်ႇသူႇႁဝ်း ဢၼ်ပၼ်တုၵ်ႉၶတီႈႁဝ်း၊ ဢၼ်ယႃႉၵဝ်းႁဝ်း၊ ဢၼ်ၵျၢမ်ႇႁႃဢဝ်ဢသၢၵ်ႈႁဝ်းၶႃႈတၢႆ၊ ဢၼ်ၽိတ်းႁဝ်းၶႃႈၸိူဝ်းၼၼ်ႉ ႁဝ်းၶႃႈယင်းတေလႆႈသူးတွင်းပုၼ်ႈၶဝ် ဝႃႈၼႆၶႃႈ။ ဢမ်ႇၸႂ်ႈဝႃႈ သူးတွင်းပုၼ်ႈရၼ်ႇသူႇ ႁႂ်ႈၶဝ်လႆႈၶိုၼ်ႈယႂ်ႇမႂ်ႇသုင်၊ ဢမ်ႇၸႂ်ႈဝႃႈ သူးတွင်းပုၼ်ႈရၼ်ႇသူႇ ႁႂ်ႈၶဝ်လႆႈဢွင်ႇမႅင်ႇၶိုၼ်ႈယႂ်ႇ ပႄႉၵိၼ်ႁဝ်းၸိူဝ်းၼႆႉ။ ႁဝ်းသူးတွင်းပုၼ်ႈရၼ်ႇသူႇႁဝ်းၶဝ် ႁႂ်ႈၶဝ်ပေႃးလႆႈႁူႉတြႃးတၢင်းဢၼ်သိုဝ်ႈတေႃႇ ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ၊ တၢင်းႁၢႆႉတၢင်းမိူၵ်ႈၶဝ်ၸိူဝ်းၼၼ်ႉၵေႃႈ ႁႂ်ႈၶဝ်ပေႃးလႆႈႁူႉသေလႄႈ ႁႂ်ႈၶဝ်လႆႈၼွင်ႇတႃႉၶုၵ်းၸႂ်လႆႈ မႆႈၸႂ်ဢပျတ်ႈ ၸုၼ်ႉပႅတ်ႈတၢင်းႁၢႆႉတၢင်းမိူၵ်ႈၶဝ်လႄႈ ၶိုၼ်းပဵၼ်တႆးၵေႃႉႁဝ်း ၶိုၼ်းပဵၼ်တၢင်းဢၼ်ထုၵ်ႇမေႃၵၼ်။ ႁဝ်းၶႃႈလူဝ်ႇသူးတွင်းပုၼ်ႈၶဝ်ၸိူဝ်းၼၼ်ႉၶႃႈ။ ႁႂ်ႈရၼ်ႇသူႇႁဝ်း မီးတၢင်းဢၼ်ၶုၵ်းၸႂ်လႆႈ မႆႈၸႂ်ဢပျတ်ႈတၢင်းၽိတ်းၶဝ်လႄႈ ၶိုၼ်းလီတေႃႇႁဝ်း ႁႂ်ႈလႆႈပဵၼ်တႆးၵေႃႉၶိုၼ်းၼၼ်ႉ လူဝ်ႇသူးတွင်းပုၼ်ႈၶဝ်ၸိူဝ်းၼႆႉၶႃႈ။ ႁဝ်းၶႃႈသူးတွင်းပုၼ်ႈတူဝ်ႁဝ်း ၵူႈၸိူဝ်ႉၵူႈမဵဝ်း ဢၼ်ႁဝ်းၶႃႈလူဝ်ႇၵႃႈမီးတင်းသဵင်ႈတင်းမူတ်း လႆႈယူႇၶႃႈဢေႃႈ။ သူးတွင်းပုၼ်ႈ တၢင်းၵိၼ်တၢင်းၼုင်ႈ တီႈယူႇတီႈသဝ်း ၵၢၼ်ငၢၼ်းႁဝ်းၶႃႈၵူၺ်းဢမ်ႇၵႃး၊ သူးတွင်းပုၼ်ႈလုၵ်ႈလၢင်းပေႃႈမႄႈႁဝ်းၶႃႈၵူၺ်းဢမ်ႇၵႃး၊ သူးတွင်းပုၼ်ႈ ၸူဝ်ႈတႃႇဢသၢၵ်ႈႁဝ်း ၸူဝ်ႈၼႆႉၸၢတ်ႈၼႆႉၵူၺ်းဢမ်ႇၵႃး၊ ၸူဝ်ႈတႃႇဢသၢၵ်ႈၸၢတ်ႈၼႃႈၼႆႉၵေႃႈ သူးတွင်းလႆႈယူႇၶႃႈ။ သူးတွင်းလႆႈၵူႈၸိူဝ်ႉၵူႈမဵဝ်းၶႃႈ။ လွင်ႈတၢင်းဝႃႈ ဢမ်ႇလႆႈယွၼ်းဢၼ်ၼၼ်ႉ ဢမ်ႇလႆႈယွၼ်းဢၼ်ၼႆႉ ဢၼ်ဝႃႈၼၼ်ႉ ယင်းမီးၶႃႈ ပီႈၼွင်ႉၶဝ်။ သူးတွင်းပုၼ်ႈၼႃႈႁိူၼ်းၵေႃႈလႆႈ၊ သူးတွင်းပုၼ်ႈၽူဝ်မေးၵေႃႈလႆႈ၊ သူးတွင်းပုၼ်ႈၸူႉၸူဝ်းၼႆၵေႃႈလႆႈၶႃႈ၊ သူးတွင်းပုၼ်ႈၽႂ်ၵေႃႈလႆႈၶႃႈ၊ သူးတွင်းပုၼ်ႈမဵဝ်းလႂ်ၼႆၵေႃႈလႆႈၶႃႈ။ ၵူၺ်းၵႃႈ ႁဝ်းၶႃႈထုၵ်ႇလီႁူႉလွင်ႈဢၼ်ဝႃႈ တၢင်းႁဝ်းၶႃႈသူးတွင်းၼၼ်ႉၸိုင် ႁဝ်းၶႃႈတေလႆႈမီးတၢင်းဢၼ်ယုမ်ႇမၢတ်ႈသေလႄႈသူးတွင်း။ ႁဝ်းၶႃႈတေလႆႈယုမ်ႇၸိူင်ႉႁိုဝ် ဢၼ်ႁဝ်းၶႃႈယွၼ်းၸိူဝ်းၼၼ်ႉ ပေႃးဝႃႈတေပဵၼ်မင်ႇၵလႃႇတၢင်းလီပုၼ်ႈႁဝ်း ထိုၵ်ႇတၢၼ်ႇၵၼ်တင်းႁဝ်းဝႃႈၼႆ ႁဝ်းၶႃႈတေလႆႈတႄႉတႄႉ။ ပေႃးၽြႃးပဵၼ်ၸဝ်ႈႁူႉႁၼ်ဝႆႉ ဢမ်ႇလီပုၼ်ႈႁဝ်း တေပဵၼ်ၽေးလူင်ဢိူဝ်ႈ တေပဵၼ်ဢမင်ႇၵလႃႇလူင်ဢိူဝ်ႈဝႃႈၼႆ မၼ်းၸဝ်ႈတေဢမ်ႇပၼ်။ မိူၼ်ၸိူင်ႉၼင်ႇလုၵ်ႈလၢင်း လုၵ်ႈလၢင်းဢွၼ်ႇ လုၵ်ႈလၢင်းလဵၵ်ႉ ယင်းပႆႇႁူႉသင် ယင်းပႆႇမီးဢဵၼ်မီးႁႅင်း ယင်းပႆႇမေႃႁေႃႈၵႃး ၶႂ်ႈႁေႃႈၵႃးၼႆသေတႃႉၵေႃႈ ႁဝ်းၶႃႈ ပေႃႈမႄႈမီးမေႃႇတေႃႇၵႃးသေတႃႉၵေႃႈ ႁဝ်းၶႃႈဢမ်ႇပၼ်ၶဝ်ႁေႃႈ ဢမ်ႇၸႂ်ႈၶႃႈၼႄႇ။ ပေႃးပၼ်ၶဝ် တေပဵၼ်ၵႂႃႇၸိူင်ႉႁိုဝ် ၶဝ်ယင်းဢမ်ႇပႆႇပႄႉ ၶဝ်ယင်းဢမ်ႇပႆႇမေႃ ပေႃးပၼ်ၶဝ်ႁေႃႈၼႆ တေပဵၼ်ၽေးလူင်။ ပေႃႈမႄႈႁၵ်ႉလုၵ်ႈလၢင်း ဢမ်ႇပၼ်ၶဝ်မၢတ်ႇ ဢမ်ႇပၼ်ၶဝ်တိူဝ်ႉ ဢမ်ႇပၼ်ၶဝ်တၢႆ ၵွပ်ႈၼႆ ၸင်ႇဢမ်ႇပၼ်။ မိူၼ်ၸိူင်ႉၼၼ်ၶႃႈ ၽြႃးပဵၼ်ၸဝ်ႈႁၵ်ႉႁဝ်းၶႃႈ ဢဵတ်းလူႁဝ်းၶႃႈ။ ပေႃးဝႃႈဢမ်ႇၵိုင်ႇဢမ်ႇထိုၵ်ႉ တေပဵၼ်ၽေးဢုပၢတ်ႈ တီႈႁဝ်းဝႃႈၼႆ မၼ်းၸဝ်ႈၵေႃႈတေဢမ်ႇပၼ်။ ႁဝ်းၶႃႈထုၵ်ႇလီႁူႉဝႆႉၸိူင်ႉၼႆၶႃႈ။ မၢင်ၸိူဝ်ႉမၢင်မဵဝ်း ဢၼ်ႁဝ်းၶႃႈယွၼ်းၼၼ်ႉ ၽြႃးပဵၼ်ၸဝ်ႈပၼ်ၵမ်းလဵဝ်ၼႆၵေႃႈမီး၊ ၸူဝ်ႈၽႅပ်ႉတႃဢွၼ်ႇၵူၺ်းၼႆၵေႃႈ လႆႈၵမ်းလဵဝ်ၵေႃႈမီး၊ လႆႈပႂ်ႉၵႅပ်ႉဢွၼ်ႇၵမ်းဢိူၼ်ႈၼႆၵေႃႈမီး၊ မၢင်ပွၵ်ႈလႆႈပႂ်ႉပဵၼ်ဝၼ်း ပဵၼ်လိူၼ်ပဵၼ်ပီၼႆၵေႃႈမီးၶႃႈ။ ၸွမ်းၼင်ႇဢၶိင်ႇမိူဝ်ႈယၢမ်းဢၼ်ၽြႃးပဵၼ်ၸဝ်ႈဝႃႈထုၵ်ႇမႅၼ်ႈယဝ်ႉ ဢၼ်ဝႃႈၼၼ်ႉ မၼ်းၸဝ်ႈတေပၼ်ယူႇ။ ႁဝ်းၶႃႈလူဝ်ႇမီးၸႂ်ယိၼ်းၸႂ်ယၢဝ်းသေလႄႈ ပႂ်ႉထႃႈတေႃႇထိုင်ႁွတ်ႈဝၼ်းဢၼ်မၼ်းၸဝ်ႈပၼ်တီႈႁဝ်းၶႃႈၼၼ်ႉယူႇယဝ်ႉ။ ပီႈၼွင်ႉၶဝ်ဢိူၺ်း ယႃႇပေလိုမ်းသူးတွင်းၶႃႈ။ သူးတွင်းတၢင်းဢၼ်သူၸဝ်ႈႁဝ်းၶႃႈလူဝ်ႇ တင်းသဵင်ႈတင်းမူတ်းသေၵမ်း၊ ယုမ်ႇယမ်သေလႄႈသူးတွင်းသေၵမ်း၊ ယုမ်ႇမၢတ်ႈၸဝ်ႈယေႇသုလႄႈသူးတွင်းသေၵမ်း၊ ဢိင်ပိုင်ႈၸိုဝ်ႈသဵင်ၽြႃးၸဝ်ႈယေႇသုလႄႈသူးတွင်းသေၵမ်း၊ သူးတွင်းပႂ်ႉထႃႈ တေႃႇထိုင်ႁွတ်ႈႁဝ်းၶႃႈပေႃးလႆႈ ၵႃႈတီႈၽြႃးၸဝ်ႈယေႇသုသေၵမ်း။ ႁႂ်ႈၽြႃးၸဝ်ႈယေႇသု ထွမ်ႇငိၼ်းတၢင်းသူးတွင်းသူၸဝ်ႈႁဝ်းၶႃႈလႄႈ ပၼ်ၵၢၼ်ႁဝ်းၶႃႈလူဝ်ႇ ဢၼ်ၵိုင်ႇဢၼ်ထိုၵ်ႉၵၼ်ၼႃႇႁဝ်းၶႃႈ ဢၼ်တေပဵၼ်မင်ႇၵလႃႇၵုသူဝ်ႇတၢင်းလီပုၼ်ႈသူၸဝ်ႈႁဝ်းၶႃႈ ၵူႈၸိူဝ်ႉၵူႈမဵဝ်း တင်းသဵင်ႈတင်းမူတ်းသေၵမ်းဝႃႈၼႆၵေႃႈ ၶႃႈသူးတွင်းမႅတ်ႉတႃႇသူင်ႇထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈယူႇၶႃႈ။ ပီႈၼွင်ႉတင်းလၢႆ ၸုမ်းႁဝ်းၼႆႉ ၵေႃႈပဵၼ်ၵူၼ်းဢပျတ်ႈယႂ်ႇလႄႈႁႅင်းဢွၼ်ႇ။ ပေႃးၽြႃးၸဝ်ႈဢမ်ႇၸွႆႈ တႃႇတေလိပ်းဢသၢၵ်ႈလီၼႆႉ မီးတၢင်းယၢပ်ႇတႄႉ။ ၵႂၢမ်းၸဝ်ႈလီမႃးတွင်းဝႆႉ တွႆႇလႄႈမၼ်းတေၽုၺ်ႇပၼ်ၽၵ်းတူ ပေႃးယွၼ်းၸိုင်တေလႆႈ ႁႃလႄႈတၵ်းထူပ်းႁၼ်ဢေႃႈ ၵႂၢမ်းၼႆႉတေလိုဝ်း။ ယွၼ်းၵျေးၸူးၸဝ်ႈတႃႇၸွႆႈႁဝ်း တႃႇတေလီ ယူႇပဵၼ်ၵူၼ်းလီ ၽြႃး ပေႃးၽြႃးၸဝ်ႈယူႇလူၺ်ႈႁဝ်း တေႃႇတူဝ်ႁဝ်း တေလႆႈတၢင်းၼိမ်ၸႂ် တၢင်းတုၵ်ႉယၢပ်ႇၸႂ်ၼၵ်းလႄႈ ဢမ်ႇၸၢင်ႈဝူၼ်ႉတူၺ်းသင်ၸႂ်တူၵ်းယၢပ်ႇ ၵေႃႈမႃးၸွႆႈဢမ်ႇႁၼ် ဢမ်ႇၸၢင်ႈမွင်းထႃႈသင်ၸိုင် ယွၼ်းသူးတီႈၽြႃး ယွၼ်းပေႃးယွၼ်းၸဝ်ႈတေၸွႆႈႁႅင်း တေၸုင် ဢမ်ႇၸၢင်ႈဝူၼ်ႉတူၺ်း သင်ၸႂ်တူၵ်းယဝ်ႉ ၵေႃႈမႃးၸွႆႈဢမ်ႇႁၼ် ဢမ်ႇၸၢင်ႈမွင်းထႃႈသင်ၸိုင် ယွၼ်းသူးတီႈၽြႃး ယွၼ်းပေႃႈယွၼ်းၸဝ်ႈ တေၸွႆႈႁႅင်း တေၸုင်မိုဝ်း တေၼႄတၢင်းပၼ်ဢိူဝ်ႈ ယွၼ်းၵျေးၸူးၸဝ်ႈ တႃႇၸွႆႈႁႃ တႃႇတေလီ ယူႇပဵၼ်ၵူၼ်းလီ ၽြႃး ပေႃးၽြႃးၸဝ်ႈယူႇလွႆႁဝ်း တေႃႇသူႁဝ်း တင်းၼိမ် ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။